တႃဝိၼ်း ပၼ်လႆႈၵိၼ်လိုၼ်းလၢႆ ၸၢႆးငေႃႉၵႂၢင်ႈ ၵိင်ႇမိူဝ်ႈႁဝ်းၵေႃႈ ပဵၼ်ပီႈမီးပုၼ်ႈၽွၼ်း ႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလူင်တၢႆလႄႈ ႁႃၵၢပ်ႈထူပ်း သုၵ်ႈၺႃးၵၢင်ၶမ်ႈမႃးၵေႃႈ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇ ၵႂၢမ်းလၢတ်ႈၸႃႉတေႃႇလုၵ်ႈ ထုၵ်ႇလႆႈ မႄးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုဝ်ထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႈၶဝ် လုၵ်ႉမိူဝ်းၶိုၼ်ႈႁဵၼ်း လဵၼ်ႈၸွမ်းၵေႃႉၸွမ်းသေ သူၵေႃႈပဵၼ်မႄႈလီ လႆႈၵဵမ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်း လုၵ်ႈၶုင်ယဵပ်ႉႁွႆႈသိင်ႇ သေၵွႆႈမႄးယင်တႃႇၼႃႇ။ ၽွင်းသူဢၼ်ဢဝ်လုၵ်ႈၵဝ်ႇ လပ်းၼွၼ်း သွၼ်းသွၼ်းၶိုၼ်းၼိုင်ႈ ၼၢႆးမိူင်းလူင်ယၢမ်းၶမ်ႈၼႆႉၵေႃႈ ၸၢႆးႁၵ်ႉပႆႁႅင်းၼွၼ်း ၼွၵ်ႈၼႂ်းၵႄႈႁိူၼ်းၼႃႈလင်ၼႆႉၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလမ် ဝူၼ်ႉၶႃႈဝႃႈၵေႃႈ ႁဵၼ်းယုင်ႈယုင်ႈၸီႈ သုၵ်ႈၶူပ်းလုၵ်ႈသွင်ႁႃႉ။ ၵၢင်ပၼ်သုၵ်ႈသုမ်ႇ ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမျၢတ်ႈၽႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉၸႂ် ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းတႃႇ ဝၼ်းလုၵ်ႈလၢင်းသၢမ်ပွၵ်ႈပွင် ယၢမ်းမိူဝ်ႈႁဝ်းပႆၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ၽူႈ ၸဵတ်းထူႇလူႇလွမ် ၸေးၸေး မႄႈၸၢႆးႁၵ်ႉ ယႃႇပွႆႇပၼ်ၼႃႈႁိူၼ်း ၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမွင် တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း ယၢမ်းမိူဝ်ႈမိူဝ်းၵႂႃႇၸၢႆႇၵၢၼ် လၢတ်ႈၼႄတေႃႇၸိူဝ်းပေႃႈၵႃႉၵုၼ်ၸင်း ယႃႇၼင်ႈယႃႇသဵတ်ႇၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းယွၵ်ႇယိပ်းယုၵ်းယိပ်းယုၵ်းသေဝၢင်း။ ၼၢင်းဢိူၺ်း ၵူဝ်ပိူၼ်ႈၼႄသေ ၵႂၢမ်းယွႆႈၵွႆဢလၢင်း ႁိတ်းၶုင်ၵုင်သရေႇ ပေၵႆႉလဝ်ႈဢႅဝ်ႇ ၽႅဝ်လဵၼ်ႈႁိူၼ်း တႂ်ႈႁိူၼ်းၼိူဝ်ၼၼ်ႉၼႃႇ ၼၼ်ႉၼႃႇ။ သင်ဝႃႈလီၶေႃႈႁႂ်ႈယုမ်ႇ လီယုမ်ႇႁဵတ်းႁႂ်ႈႁၢႆလၢႆ တွင်းမၢႆသင်ၵမ်း ၶမ်းမႄႈၵေႃႈႁဝ်းႁပ်ႉယႃႇၼူၵ်ႇ ဢမ်ႇတပ်ႉတူၵ်း သူၵေႃႈပေႃးႁူႉသုတ်းၼႃႇလႄႈ။ ပၼ်ၽွင်း ပၼ်ၵူႈဝၼ်း ၵူႈဝၼ်း ၼေႃႈ ပီႈပေႇထႃႇမူဝ်း လႃႇသဵင်ႇပၼ်ႇ လႃႇသဵင်ႇပၼ်ႇ။ လွင်ႈလွႆငိုၼ်းသႂ်ႇငိုၼ်းသၢႆ တၢင်းၽၢႆႇၶူဝ်ၵေႃႈ ႁၵ်ႉမီးပီႈ ဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းမႅၼ်ႈၽွင်း ၸဝ်ႈလွင်ႈလႄႈ ယၢမ်းသိူင်ႇၼၢင်း ယွၼ်ႉတၢင်းတွၼ်ႈငိုၼ်းလႄႈၶမ်း ပီႈတမ်ယုၵ်ႉယဵပ်ႇ ဢၢၼ်ႇ ယၢၼ်လုၵ်ႈမေးႁၵ်ႉမႃးႁိုင် မၢင်ပွၵ်ႈပေႃးမိူၼ် ၸုၵ်းၸိူဝ်းၸိူဝ်း မိူင်းတႄႉ။ သင်ဝႃႈဝၼ်းၼိုင်ႈ ႁႃလႆႈငိုၼ်းဢမ်ႇၵမ် တဵမ်တဵင်ပေႃး လဝ်ႈၶျေႃးၵေႃႈ မီးႁၵ်ႉၸႂ်ဢဝ် ၸင်ႇၶိုၼ်းပွၵ်ႈမိူဝ်းထိုင်ဝႃႈၼေႃႈ။ သဵင်မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိူင်ႇၶွၼ်း ယွၼ်ႉၵႂၢမ်းပိူၼ်ႈမႃး ဢုပ်ႇၶၢႆသိုဝ်ႈႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်ႇမူႇ ပိူၼ်ႈၶႂ်ႈယႃႉသေယုင်ႈၵဝ်း လွင်ႈႁဝ်းၼၼ်ႉ မၼ်းမဝ်ႇပဵၼ်လွင်ႈပဵၼ်လၢႆး။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ ၼွင်ႉတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် သေၵူႈမဵဝ်းဢၼ်ၼႃႇ သေၵူႈမဵဝ်းဢၼ် လႄႈၼႃႇ လႄႈၼႃႇၼေႃႈ။ ၸေႃႇၼမ်လႆႈ ပႃႇတူဝ် လႃႇၽူဝ်တိူဝ်ႉပႃႇမေး ၸွႆးၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆးၵၼ်ၵိၼ်ၸင်ႇဝၢၼ် ၸွႆးၵၼ်ႁၢမ်ၸင်ႇမဝ် ၸိူၵ်ႈၶၢတ်ႇၵေႃႈႁိူဝ်ႈလႆ မႆလုတ်ႇၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယႄႇလဵဝ် ယႄႇၶႅၼ်ႇမၼ်ႈ ၸၢႆးၽူဝ်ႉၸၢႆးၽႃႉ ၵႃႈဢမ်ႇတွၼ်ႈလိူဝ် ၸၢႆးၽူဝ်ႉၸၢႆးၽႃႉ ၵႃႈမျၢတ်ႈၵေႃႈ ဢႃႇလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ဢမ်ႇဝႃႈၸဝ်ႈႁဝ်းၶႃႈယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉၶႃႈဢေႃႈ။ မိူင်းထႆးမိူင်းၶႄႇ ၼႄႇၸပ်းလႅၼ်လိၼ် တီႈလႂ်သေတႃႉၼႆၵေႃႈ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၵေႃႈယဝ်ႉ ၸွမ်းၼဵၵ်းတိတ်းတၢမ်း ၸွမ်းလူၸွမ်းတူၺ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ႉၽႂ်လႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်သေလႄႈ မၢၵ်ႇႁူဝ်ၸႂ်ၼၼ်ႉ ၶႅၼ်းတေႃႈဝႃႈ ႁႂ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ၸႃႇၵႃႉၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၵူႈမိူဝ်ႈၵူႈဝၼ်းဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၸိူဝ်းၸမ်ႉၽႂ်လႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ တၢင်းလႅင်းၾဵတ်ႉပုၵ်ႉ တႆးထႆး 1980 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၶႃႈ ပီႈၼွင်ႉႁဝ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ် လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆ ႁၼ်တႃ ႁၼ် ၶႃႈပၼ်။ ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်ႈသဝ်းမီးယူႇတၢင်ႇလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ၽၢတ်ႇယၢၼ် ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ်။ ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၶွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူမ်ႈၶွမ်ႈၼွမ်းဝႆႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး တၢင်းဝႅပ်ႉသၢႆႉ ၸိုဝ်ႈဝႃႈ jelipankaoh.com ပႃး ၸိူဝ်းၸမ်ပႆလႆႈ သျႄးၼႆၵေႃႈ ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈၼွင်ႉၼွင်ႉလႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်း ၵႂၢမ်းမႄႈ ပိတ်ႉၸေးဢယေးယႂ်ႇ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တႄႇငဝ်ႈၶၢဝ်းၼႃႇလီ ၵွင်မွင်းယၢမ်းမႃးၵေႃႈ လွမ်မူၼ်ႈထူၼ်ႈၸႂ် တၢင်းပဵၼ်ပေႃႈမႄႈလုၵ်ႈၵၼ် ၼမ်ႉၵႂၢမ်းၶွင်ၸၢႆးမူးလိင်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပဵၼ်သဵင်ၵွင်မွင်းဢဵၼ်ႁႄႈ ၵႂၢမ်းဢဵၼ်ႁႄႈတႆးႁဝ်းၶႃႈသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ၸိုဝ်ႈၼမ်ႉၵႂၢမ်းၵေႃႈ မၵ်ႉႁူဝ်ၸႂ်မႄႈလၢတ်ႈၵႂၢမ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇငိၼ်းမိူဝ်ႈလႂ်ၵေႃႈ ႁဵတ်းႁႂ်ႈပၢၼ်ပဵၼ်ၵူၼ်းႁဝ်းၶႃႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ တေႁဵတ်းႁႂ်ႈႁဝ်းၶုၵ်းၶူၼ်ႉဝူၼ်ႉ ၶႂ်ႈလႆႈၶႂ်ႈၸႂ်ထိုင် တေႃႇတၢင်းပဵၼ်ပေႃႈပဵၼ်မႄႈ ၽႂ်ဢမ်ႇပႆႇမီးၽူဝ် ၽႂ်ဢမ်ႇပႆႇမီးမေး ၽႂ်ဢမ်ႇပႆႇလႆႈပီႈၼႃႈႁိူၼ်းတႃယေး ဢမ်ႇပႆႇယၢမ်ႈမီးလုၵ်ႈလၢင်း ၵေႃႈဢမ်ႇပႆႇႁူႉ ဢယႃႇၸႃႇၵၢၼ်ပဵၼ်ပေႃႈမႄႈလုၵ်ႈၵၼ်။ ၽႂ်ဢမ်ႇပႆႇယၢမ်ႈတႄႇၼႃႈႁိူၼ်းတႃယေး ဢမ်ႇပႆႇလႆႈပဵၼ်ၽူဝ် ဢမ်ႇပႆႇလႆႈပဵၼ်မေး ၵေႃႈဢမ်ႇပႆႇလႆႈႁူႉ ဢယႃႇၸႃႇတၢင်းပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး။ ပေႃးၸိူင်ႉၼင်ႇၼၼ် ၼမ်ႉၵႂၢမ်းပုၵ်ႉၼႆႉၵေႃႈ တၢင်းႁႆႈတၢင်းတိုင်ႈၵေႃႈ လုၵ်ႉတၢင်းမိူင်းၶႄႇမႃးမိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မႃးၸၼ်ဢဝ်ႁႂ်ႈမၼ်းယၢၼ်းႁႂ်ႈဢိတ်းၼိုင်ႈသေလႄႈ ၽူႈၶႅၼ်ႇၽူႈလူင်ႉလႅၼ်ႇၶွင်ၶိူဝ်းတႆးႁဝ်း ၽူႈမီးပိင်ႇၺႃႇၺၢၼ်ႇပိူၼ်ႈၵေႃႈ ၶပ်ႉၶိုင် တႅမ်ႈဢွၵ်ႇမႃး ပဵၼ်လင်ႇၵႃႇၵပျႃႇ ႁွင်ႉမႃးပဵၼ်ၵႂၢမ်းတႆးပၢၼ်မႂ်ႇ မၵ်ႉႁူဝ်ၸႂ်မႄႈလၢတ်ႈၵႂၢမ်း ၼႂ်းၵၢပ်ႈပၢၼ် 50-60 ပီပူၼ်ႉမႃးၼၼ်ႉၵေႃႈ ၵွပ်ႈပိူဝ်ႈဝႃႈ တၢင်းပဵၼ်ယူႇ တၢင်းၵႂႃႇ တၢင်းပႆ တၢင်းၼုင်ႈ တၢင်းဝႆႈ တၢင်းၵိၼ် တၢင်းယမ်ႉ မၼ်းဢမ်ႇၸႂ်ႈႁိူဝ်ႈႁိူင်းပိူင်းသႂ် မၼ်းဢမ်ႇၸႂ်ႈၶိုတ်းၵၢပ်ႈမိူၼ်မိူဝ်ႈလဵဝ်လူး ပီႈၼွင်ႉႁဝ်းၶႃႈ။ ဢလူဝ်းလူဝ်း ၽိူဝ်ႇတေတႅမ်ႈလိၵ်ႈႁႃၵၼ် ၵူၼ်းမေႃလိၵ်ႈၵေႃႈ တႅမ်ႈႁႃၵၼ်ၵေႃႈဢမ်ႇလႆႈၼႃႇၼေႃႈ။ ပေႃးမေႃလိၵ်ႈၵေႃႈ တႅမ်ႈဝႃႈ ယူႇမိူင်းထႆး ၼႂ်းၵၢပ်ႈပၢၼ်ၼၼ်ႉ ၸၢႆးသၢႆမၢဝ်း တိုၵ်ႉလိုဝ်းလင်ယူႇၼႂ်းမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ တိုၵ်ႉယူႇၼႃႈၵၢတ်ႇတူၼ်ႈလမ်းယႆး ဝဵင်းၵဵင်းမႂ်ႇ မိူဝ်ႈလဵဝ်ၼႆႉလူး ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ၼၼ်ႉသေတႃႉ တႅမ်ႈလိၵ်ႈမိူဝ်းႁႃဢူႈႁႃမႄႈ ႁႃပေႃႈႁႃမႄႈ ႁႃပီႈႁႃၼွင်ႉ ၽိူဝ်ႇပေႃႈမႄႈတွပ်ႇမႃး မွင်ၵေႃႉၵေႃႈမႃးလႆႈ ႁူပ်ႉထူပ်းၽေးၶဵၼ်ၵႄႈၵၢင်တၢင်း ၺႃးပိူၼ်ႈတိုၵ်းပိူၼ်ႈယိုဝ်း လိၵ်ႈၵေႃႈဢမ်ႇထိုင် ပီႈၼွင်ႉႁဝ်းၶႃႈ။ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တီႈတႅမ်ႈလိၵ်ႈထိုင်ၵၼ်ၵေႃႈဢမ်ႇထိုင်ၼႃႇၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ၽိူဝ်ႇၽိူဝ်ႇလိၵ်ႈတေမိူဝ်းထိုင်ပေႃႈထိုင်မႄႈ ၽိူဝ်ႇၽိူဝ်ႇလိၵ်ႈၶွင်ပေႃႈမႄႈတေထိုင်လုၵ်ႈလၢင်း မၼ်းဢမ်ႇၸႂ်ႈငၢႆႈငၢႆႈ မၼ်းဢမ်ႇၸႂ်ႈတေႃႇတေႃႇ မၼ်းပဵၼ်ၼင်ႇၼႆၶႃႈ။ ၵၢပ်ႈပၢၼ်ၼၼ်ႉ ၽိူဝ်ႇႁူႉမႃး ပဵၼ်ဝႃႈမႄႈၸဝ်ႈၵေးၸူး လႆႈလူႉႁၢႆတၢႆပႅတ်ႈယဝ်ႉ။ မၼ်းပဵၼ်ၼင်ႇၼႆ ႁဵတ်းႁႂ်ႈလႆႈၶပ်ႉၶၢၼ်ပဵၼ်လင်ႇၵႃႇၵပျႃး ၶိူဝ်းတႆးဢွၵ်ႇမႃး ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈဢၼ်ပျေႃႇၼေႃႈ။ မၼ်းဢမ်ႇၸႂ်ႈမိူၼ်ၵၢပ်ႈပၢၼ်မိူဝ်ႈလဵဝ်လူး။ ၵိၼ်ၶဝ်ႈၼႂ်ၵဵင်းမႂ်ႇဝႃႈ တေမိူဝ်းၵိၼ်ၶဝ်ႈဝၼ်းယၢၼ်ႇၵုင်ႇဝႃႈ၊ ၵိၼ်ၶဝ်ႈၼႂ်တီႈမိူင်းၵွၵ်ႇၵုင်းထဵပ်ႈဝႃႈ တေၵႂႃႇၵိၼ်ၶဝ်ႈဝၼ်းမိူင်းၵျႃႇပၢၼ်ႇဝႃႈ မၼ်းလႆႈသဵင်ႈလူး ၵၢပ်ႈပၢၼ်မိူဝ်ႈလဵဝ်ၼႃႇ။ ၶုၵ်းၸႂ်လႆႈၶႂ်ႈၸႂ်ထိုင်ၵၼ် တွႆႇသၢႆမၢႆၽူင်း တေယုမ်ႉယုမ်ႉယႃႉယႃႉ ယုမ်ႉယုမ်ႉၶူဝ်ၶူဝ်တေႃႇၵၼ် ၵေႃႈလႆႈၵူႈတီႈလူး ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႃႇ။ ပေႃးၸိူင်ႉၼင်ႇၼၼ် ပဵၼ်ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လွမ်မုၼ်တူၼ်ၸႂ်ပၼ်ၼႆႉ ၸေႇတၼႃႇၵေႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉမီးလုၵ်ႈမီးလၢင်းယဝ်ႉၼႄႇ ႁဝ်းပဵၼ်လုၵ်ႈၵူၼ်းၼႄႇ ႁဝ်းပဵၼ်ပေႃႈၵူၼ်းမႄႈၵူၼ်းယဝ်ႉၼႄႇ ၼင်ႇႁိုဝ်တေမီးတၢင်းမဵတ်ႉတႃႇဢီးလူတေႃႇၵၼ် တၢင်းႁၵ်ႉတၢင်းပႅင်း တီႈႁၵ်ႉပႅင်းတေႃႇၵၼ် ႁႂ်ႈဢဝ်တၢင်းမဵတ်ႉတႃႇၼၼ်ႉ သေဝႆႉၼႂ်းၵႄႈၵၢင်တၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ်သေလႄႈ ၼင်ႇႁိုဝ်ပီႈၼွင်ႉတႆးႁဝ်း တေဢမ်ႇတႅၵ်ႇ တေဢမ်ႇယၢႆႈ တေဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ တေဢမ်ႇလႆႈပၢႆႈပႅတ်ႈၵၼ်လႄႈ ယူႇၵၼ်ပဵၼ်ႁေႃပဵၼ်ႁိူၼ်း တၢင်းႁိူဝ်ႈႁိူင်းပိူင်းသႂ်ၼၼ်ႉ ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ဢေႃးဝႃႇတတြႃး ပဵၼ်ဢွၼ်ႁူဝ်ထူဝ်းတၢင်းသေလႄႈ ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ တူဝ်ၽႂ်ၸႂ်မၼ်း တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးသေလႄႈ ဢီႈသင်ၵေႃႈယဝ်ႉ ယႃႇပေၶဵင်ႈတေႃႇၵၼ်ၼမ်တၢၼ်ႇ၊ ဢီႈသင်ၵေႃႈယဝ်ႉ တၢင်းပဵၼ်ယူႇ လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ ယႃႇပေယၢၼ်ၼမ်တၢၼ်ႇ၊ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ႁဝ်းပႆယူႇၼႂ်းၵႄႈၵၢင်ၼႆႉ မိူၼ်ၼင်ႇ ဢေႃးဝႃႇတတြႃးလူး မိူဝ်ႈပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ တိုၵ်ႉဢွၵ်ႇၶုၵ်းၶူၼ်ႉဝူၼ်ႉ ႁႃတၢင်းပဵၼ်ယူႇ ၶွင်ပၢၼ်ပဵၼ်ၵူၼ်းမႃး ၵွပ်ႈဢီႈသင်ၼေႃႈ။ ၵူၼ်းႁဝ်းၼႆႉ ပေႉမီးၵိလေႇသႃႇ တၼ်ႇႁႃႇ လေႃးၽ တေႃးသ တၼ်ႇၼႆႉ ၵဝ်ၶႂ်ႈလႆႈမိူင်းမႂ်း မႂ်းၶႂ်ႈလႆႈမိူင်းၵဝ် ၵဝ်ၶႂ်ႈလႆႈၽူဝ်မႂ်း မႂ်းၶႂ်ႈလႆႈမေးၵဝ် မၢပ်ႇမႂ်တိုၵ်းဢဝ်ယိုဝ်းဢဝ်ၵၼ်ယူႇတႃႇသေႇ။ ပုတ်ႉထၵေႃးတမ ၽြႃးဢိမ်ႇၸၢၼ်ႇၸိူင်ႉၼင်ႇၼႆသေလႄႈ လႆႈတႅပ်းတတ်းၸႂ် ယွမ်းၽၢတ်ႇလုၵ်ႈ ၽၢတ်ႇမေး ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေး ၽၢတ်ႇၽႅဝ်ႁေႃၶမ်းႁိူၼ်းယေး လႆႈဢွၵ်ႇၵႂႃႇယူႇၼႂ်းပႃႇထိူၼ်ႇ ၶုၵ်းၶူၼ်ႉဝူၼ်ႉၵျၢင်ႉၵမ်သေလႄႈ မၼ်းမီးမႃး မိူဝ်ႈဢွၼ်တၢင်း ၸဝ်ႈႁဝ်းၶႃႈလႆႈၶတ်းၸႂ် ယိူၼ်ႉၵူႈသမ်ႇၵူႈလွင်ႈ ယိူၼ်ႉဢေႃးၸႃႇဢႃႇႁႃႇရ ၶဝ်ႈသွမ်းၽၵ်းသွမ်းၼမ်ႉသွမ်း ၸဝ်ႈႁဝ်းယိူၼ်ႉတင်းမူတ်းတင်းသဵင်ႈ။ ၵမ်းလိုၼ်းသုတ်းမႃး ၸဝ်ႈႁဝ်းၵေႃႈဢမ်ႇယူႇလီသေလႄႈ ၵမ်းၼၼ်ႉၵေႃႈ လႆႈမီးၸဝ်ႈၶုၼ်သိၵျႃးပႃးၼိုင်ႈ ၵျႂႃႉသၢၼ်လူင်းမႃးသေ လႆႈမႃးၶဝ်ႈၼႂ်းဢတိၵ်ႈၼမိၵ်ႈၸဝ်ႈႁဝ်းၶႃႈ လၢတ်ႈဝႃႈ တီႈၸဝ်ႈႁဝ်းၵျၢင်ႉၵမ်ႁဵတ်းႁႂ်ႈၵႃႇယတူဝ်ၸဝ်ႈႁဝ်းၶႃႈ လႆႈတုၵ်ႉၶယၢပ်ႇၵိၼ်းယူႇၼင်ႇၼႆ မၼ်းဢမ်ႇၸႂ်ႈတၢင်းဢွင်ႇ မၼ်းဢမ်ႇၸႂ်ႈတၢင်းပူၼ်ႉ မၼ်းဢမ်ႇၸႂ်ႈတၢင်းပူၼ်ႉ တႃႇတီႈတေပူၼ်ႉတၢင်းတုၵ်ႉၶယၢပ်ႇၵိၼ်း။ ပေႃးၸိူင်ႉၼင်ႇၼၼ် ၸဝ်ႈၶုၼ်သိၵျႃးပႃးၼႆႉၵေႃႈ လႆႈဢဝ်တိင်ႇသၢမ်သဵၼ်ႈ မႃးလဵတ်းတိင်ႇႁႂ်ႈၸဝ်ႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈၽြႃးပဵၼ်ၸဝ်ႈႁဝ်းၶႃႈ ပၢၼ်ၼၼ်ႉ တိုၵ်ႉပဵၼ်ၼေႃႇလွင်း တိုၵ်ႉပဵၼ်လုၵ်ႈၶွင်ၶုၼ်ႁေႃၶမ်းယူႇၼၼ်ႉၵေႃႈ လႆႈထွမ်ႇလႆႈယိၼ်းတိင်ႇသၢမ်သဵၼ်ႈ ပိူၼ်ႈၵေႃႈမႃးလဵတ်းတိင်ႇဝႃႈ တိင်ႇသဵၼ်ႈၼႆႉ မၼ်းၶဵင်ႈၼမ်တၢၼ်ႇ သဵင်မၼ်းၼႆႉ မၼ်းဢမ်ႇလီထွမ်ႇ။ တိင်ႇထႅင်ႈသဵၼ်ႈၼိုင်ႈ ပိူၼ်ႈၸၢမ်းႁႆႇ ႁႂ်ႈမၼ်းယၢၼ်းယၢၼ်း လဵတ်းႁႂ်ႈမၼ်းထွမ်ႇ မၼ်းၵေႃႈဢမ်ႇပႆႇလီထွမ်ႇ။ ၵမ်းၼၼ်ႉၵေႃႈ ပိူၼ်ႈမႃးၸၼ်မွၵ်ႈမၼ်းတၢၼ်ႇပေႃးလီယဝ်ႉ ၸဝ်ႈၶုၼ်သိၵျႃးၵေႃႈ လဵတ်းတူၺ်း လဵတ်းႁႂ်ႈ ၼႂ်းၵၢပ်ႈပၢၼ်ပုတ်ႉထၵေႃးတမၽြႃးယူႇၼၼ်ႉ တီႈပဵၼ်ၼေႃႇလွင်းယူႇၼၼ်ႉ ပိူၼ်ႈၵေႃႈလႆႈထွမ်ႇ ဢေႃႈ မၼ်းပဵၼ်ၼင်ႇၼႆလူးၼႆ ၶဵင်ႈၼမ်တၢၼ်ႇဢမ်ႇလီ ယၢၼ်းၼမ်တၢၼ်ႇၵေႃႈဢမ်ႇလီ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၼင်ႇႁိုဝ်ပီႈၼွင်ႉတႆးတေယူႇလူၺ်ႈၵၼ်လႆႈၼေႃႈ။ ဢမ်ႇၽိတ်းပိူင်ႁိုင်ၵိူင်ႇၼႂ်းမၢႆမီႈဝၢၼ်ႈမိူင်း ဢမ်ႇႁိုင်ၵိူင်ႇၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃးပီႈၼွင်ႉတႆးႁဝ်း တီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းၶႂ်ႈႁုပ်ႈသိမ်းဢဝ်ၶိုၼ်း ၸေႇတၼႃႇပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၸႃႉၸိူဝ်းၼႆႉ ပဵၼ်ဢေႃးဝႃႇတတြႃး သြႃႇသမႃးလႄႈ ပဵၼ်ဢေႃးဝႃႇတတြႃး ထမ်ႇမတြႃး သဵတ်ႈၸႃႇတြႃး တႃႇပီႈၼွင်ႉတႆးႁဝ်း တေလႆႈသိုပ်ႇသၢၼ်တိုဝ်းၵမ်ၵၼ်ၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႈၵၼ် ပဵၼ်ပွၵ်ႈတေႃႇႁူး ဝၼ်းပုတ်ႉထီႉ 29 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်းတႄႉ ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ်သၢမ် ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်ႈၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ လိူၼ်သၢမ် ဢမ်ႇလႄႇၵၼ်တီႈၸႃႉ ႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ်သၢမ်ၼၼ်ႉ မၼ်းပဵၼ်လိူၼ်ၵိၵ်ႈဢေႃႈ။ ပဵၼ်လိူၼ်ႁူၺ်ႇတီႈသၢမ် ပီႈၼွင်ႉတႆးႁဝ်းၼေႃႈ။ ယဝ်ႉၵေႃႈ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ပဵၼ်ဝၼ်းပုတ်ႉထႁူး ဝၼ်းပုတ်ႉတီႈ 12 ၼႂ်းလိူၼ်ႁူၺ်ႇတီႈသွင် ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်သၢမ်မူၼ်း လိူၼ်သၢမ်မူၼ်း ၶိူဝ်းတႆးႁဝ်းၵေႃႈ ပိူၼ်ႈၵေႃႈတေမီးပွႆးၶဝ်ႈယႃႇၵူႉလိူၼ်သၢမ် ပွႆးၶဝ်ႈလၢမ်လိူၼ်သၢမ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ တေပဵၼ်ၽွင်းယၢမ်း လိူၼ်သၢမ်မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၶိူဝ်းတႆးႁဝ်းလူႇၼႆႉ လူႇၶဝ်ႈမႂ်ႇၼမ်ႉမႂ်ႇၼႆႉ မီးယူႇသၢမ်လိူၼ်ၼေႃႈ။ လိူၼ်ၸဵင်မူၼ်း လိူၼ်ၵမ်မူၼ်း လိူၼ်သၢမ်မူၼ်း။ ၸဵင်မူၼ်း ၵမ်မူၼ်း ႁဝ်းလူႇမႃးယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၼႆႉၵေႃႈ တေလႆႈမီးၸႃႇၵ ၶဝ်ႈယႃႇၵူႉ ပီႈၼွင်ႉႁဝ်းၶႃႈ ၶဝ်ႈယႃႇၵူႉ ၶဝ်ႈလၢမ် ၼႂ်းလိူၼ်သၢမ်မူၼ်း ပုတ်ႉထႁူး ဝၼ်းပုတ်ႉတီႈ 12 ၼႂ်းလိူၼ်ႁူၺ်ႇတီႈသွင် ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပုတ်ႉထႁူး ၶိူဝ်းတႆး ပိူၼ်ႈလႄႇၵၼ် ႁႂ်ႈမီးမႃႉသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉထႁူး ၶိူဝ်းတႆး ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း၊ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼႃႈဝၢၼ်ႈၼႃႈႁိူၼ်း၊ ဢမ်ႇလီတေၸႃႉႁဵတ်းပွႆးသိုပ်ႇၸႃႇတႃႇ ၼႃႈဝၢၼ်ႈၼႃႈႁိူၼ်း၊ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃး ၽီၵိၼ်ၽီပႃး။ မိူဝ်ႈၼႆႉ ဢမ်ႇလီမီးမႃႉသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈၵေႃႈဢမ်ႇလီႁဵတ်း မိူဝ်ႈၼႆႉ ပုတ်ႉထႁူးၼေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ပႆႇလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၼႆႉ ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သီႇၶျႃႇ လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇယဝ်ႉၼႄႇ။ ႁဝ်းၵေႃႈတႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သီႇၶျႃႇ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ မေႃသွၼ်ႉမေႃႈ မေႃတဵင်မေႃႈ လႆႈလီၼေႃႈ လွင်ႈၽုၵ်ႇလွင်ႈသွမ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇမၢၵ်ႇႁူၶႅပ်းတိၼ် လႆႈလီဢေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ ၸႃႉၸိူဝ်းၼႆႉၶႃႈ။ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ လွႆးၵဵဝ်ႇၵဵဝ်ႇပိူဝ်ႈပႅတ်ႈၵၼ်ယဝ်ႉ ၼႂ်းဝၼ်းလိူၼ်ၵမ်လပ်း ၼႂ်းဝၼ်းဢင်းၵႃႇတီႈ 28 ဝၼ်းမိူဝ်ႈဝႃး တႃႇတီႈတေတႆႈဢဝ်ၶိုၼ်း ယွၼ်းႁႂ်ႈလႆႈပဵၼ်ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 ၼႂ်းဝၼ်းလိုၼ်းသုတ်းၶွင်ႁူၺ်ႇတီႈၼိုင်ႈ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းတႄႉ တေႁူပ်ႉထူပ်းၺႃးလိူၼ်သၢမ်မႂ်ႇၶိုၼ်ႈသၢမ်ၶမ်ႈ သုၵ်ႈမိူင်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 ၼၼ်ႉ တႆႈၵၢင်ၼႂ်လႆႈၵၢင်ၶမ်ႈလီ ပေႃးၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် တႆႈပွင်လေႃးၵၼ်ၶႃႈ။ တႅမ်ႈၼႃႇမၸိုဝ်ႈသဵင် ၽူႈဢၼ်ႁူဝ်ထူဝ်းတၢင်း ၼႃႈႁိူၼ်းတႃယေးဢွၼ်တၢင်း တႆႈ တႅမ်ႈၸိုဝ်ႈၽူဝ် တႅမ်ႈၸိုဝ်ႈမေး တႅမ်ႈၸိုဝ်ႈလုၵ်ႈလၢင်း သႂ်ႇၼႂ်းလႅမ်ႈတဵၼ်းတင်းသွင်လႅမ်ႈ တႅမ်ႈတီႈဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း ၵူဝ်းၵႂၢႆႇတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ ပေႃးပဵၼ်လႆႈ တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ၽႂ်ၸပ်းတဵၼ်းတႆႈယဝ်ႉၵေႃႈ သူးတွင်းထိုင် မိူဝ်ႈလဵဝ်ၵၼ် မိူဝ်ႈႁဝ်းလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 တႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် မၢင်ၵေႃႉၵေႃႈလႆႈပေႃႉဢဝ် ၼႃႈထူင်ထွင်း ၸႃႇဢဵၵ်ႉ ၸဝ်ႈတႃႇၼ သူင်ႇမႃးပၼ်တၢင်း လၢႆးၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇသႃႇထုၶႃႈ။ ၵမ်းတီႈၽတ်းႁေႃး ဢၼုမေႃးတၼႃႇသႃႇထုပၼ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈပေႃႉယဝ်ႉသႂ်ႇမႃး ၵွပ်ႈပိူဝ်ႈဝႃႈ လႆႈဢဝ်မၢႆၽူင်းၵပ်းသိုပ်ႇမႃးယဝ်ႉ ပွင်လႅင်းပၼ်ယဝ်ႉ။ ဢၼုမေႃးတၼႃႇသႃႇထုၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းတေလႆႈပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၶိုင်ပွင် ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ။ ၸေႇတၼႃႇၼင်ႇႁိုဝ်ၵေႃႈ လႆႈၼပ်ႉယမ်ၵူဝ်းၵႂၢႆႇၼၼ်ႉ တေလႆႈလႅၵ်ႈလၢႆႈပိၼ်ႇလၢႆႈ တၢင်းပဵၼ်ယူႇတူဝ်ၸဝ်ႈၵဝ်ႇ လႆႈႁူပ်ႉထူပ်းၺႃးတၢင်းယူႇလီၼႄႇ တၢင်းမၢၵ်ႈမီးၼႄႇ လႆႈႁူပ်ႉထူပ်းၺႃးသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႄႇ ၽူဝ်မေးယူႇၸွမ်းၵၼ် မူၼ်ႈမူၼ်ႈပျေႃႇပျေႃႇၼႄႇ။ လႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၼင်ႇႁိုဝ်တေလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝဵၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူၼႄႇ တၢင်းသူတၢင်းႁဝ်း ပိူၼ်ႈမီးမဵတ်ႉတႃႇဢီးလူ ႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ လႆႈၶွႆႈၸွႆႈႁႂ်ႈပၢၼ်ပဵၼ်ၵူၼ်းႁဝ်းၼၼ်ႉ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈႁၢမ်းၵၢၼ်ႁၢမ်းငၢၼ်း ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ပေႃးပဵၼ်တီႈၵျွင်းတႃႇတီႈတေလႆႈပုၵ်ႈၸေႃႇၶွင်တႄႉတႄႉ မီးတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈမႄႈပႃႈဝၼ်းၼႃး ပီႈၼွင်ႉႁဝ်းၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ယူႇတီႈမႄႈပႃႈဝၼ်းၼႃးၼၼ်ႉ တီႈၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ၵူၺ်းၼႃႇဝႃႈ ပေႃးႁဝ်းၶႃႈ ၶၢဝ်းယၢမ်းပေႃးၼမ်ၼႆၵေႃႈ ၵႂႃႇၽႂ်းမႃးၽႂ်း ၵႂႃႇၼႅတ်ႈမႃးၼႅတ်ႈ ၵူတ်ႉဢမ်ႇဢိမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလၢတ်ႈတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇၵူဝ်းၵႂၢႆႇတႄႉတႄႉ။ ပီႈၼွင်ႉႁဝ်းၶႃႈၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ လုၵ်းတၢင်းၼႂ်းသုတ်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ဢဝ်ၵႂႃႇထႅင်ႈဝႆႉပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးသဵင်ႈယဝ်ႉၵေႃႈသဵင်ႈၼေႃႈ ဢမ်ႇလႆႈပေႃႉဢွၵ်ႇမႃးထႅင်ႈ ဢမ်ႇလႆႈဢိတ်းဢွၵ်ႇမႃးထႅင်ႈ။ 1 ပီပေႃႉဢွၵ်ႇမႃး ဢိတ်းဢွၵ်ႇမႃး 1 ပီၼိုင်ႈပွၵ်ႈ ၵႃႈၼၼ်ႉၵူၺ်း။ ပီၼႆႉၵေႃႈ မီးတင်းလိၵ်ႈတႆးလႄႈလိၵ်ႈထႆး မေႃလိၵ်ႈတႆး မေႃလိၵ်ႈထႆး မေႃလိၵ်ႈထႆး မေႃလိၵ်ႈတႆး မေႃတင်းလိၵ်ႈတႆးလိၵ်ႈထႆး လူတူၺ်းၽတ်းႁေႃးလႆႈ။ လုၵ်ႈလၢင်းတေဢွၵ်ႇတႃႈပႆတၢင်းၵႆဝႃႈ လုၵ်ႈလၢင်းၶႂ်ႈလႆႈၽူင်းၼႃႇလီႇ လူတ်ႉလႃးၵႃးၶီႇဝႃႈ တေသိုဝ်ႉလႆႈဝၼ်းလႂ်လႃႇၼၼ်ႉ။ တူၺ်းလႆႈသဵင်ႈၶႃႈ ၼႂ်းၼႆႉ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လိူၼ်ႁူၺ်ႇတီႈ 2 ႁဝ်းတေတႆႈတဵၼ်းလႆႈဝၼ်းလႂ်လၢႆလၢႆလႃႇၼႆႉ တူၺ်းလႆႈတင်းသဵင်ႈၶႃႈ ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ။ ပၢႆပေႃးလွင်ႈၽုၵ်ႇလွင်ႈသွမ်ႈၼႆႉ လွင်ႈၶၢႆႉတီႈယူႇတီႈၵိၼ် ၸႃႉၸိူဝ်းၼႆႉ ဝၼ်းလႂ်တေႁွင်ႉၶႂၼ်မႃး မႃး ဝၼ်းလႂ်တေၼုင်ႈၶူဝ်းလဵင်းမႂ်ႇလီ ဝၼ်းလႂ်တေၼုင်ႈၶူဝ်းလဵင်းမႂ်ႇယဝ်ႉ မၼ်းပဵၼ်ပုၼ်ႈၽွၼ်းလီ ၼပ်ႉတွၵ်ႇဝႆႉပၼ်ယဝ်ႉ ယႃႇၶေႇၶျႃႇ တႃႇပီႈၼွင်ႉႁဝ်းၶႃႈ တေၸႂ်ႉတိုဝ်းၵမ်ၵၼ် ၼႂ်းပီသႃႇသၼႃႇ 2568 ဝႃႇၼႆႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလီ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ႇပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း ထွႆသၢႆမၢႆၽူင်းႁႃၵၼ် ၶိၼ်ၵၼ်ဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ် ၸမ်ၸမ်ၼႆႉ ၼႂ်းၽွင်းယၢမ်းလိူၼ် 3 မႂ်ႇၼႆႉ မီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 လိူၼ် 3 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း။ ဝၼ်းၸၼေႇ ဝၼ်းသဝ် တီႈ 1 လိူၼ် 3 မႂ်ႇ ၶိုၼ်ႈ 4 ၶမ်ႈ ဢၼ်ၼႆႉ သိုဝ်ႉလူတ်ႉလႃးၵႃးၶီႇ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၵေႃႈ ယွၼ်းပဵၼ်ဝၼ်းတီႈ 1 ၼၼ်ႉ လႆႈလီၼႃႇၶႃႈ။ ဝၼ်းၸၼေႇ ဝၼ်းသဝ် တီႈ 1 ၼၼ်ႉၼေႃႈ မၢင်ၵေႃႉလူဝ်ႇၶၢႆႉၵႂႃႇၸွမ်းၼႃႈၵၢၼ် မၢင်ၵေႃႉလူဝ်ႇၶၢႆႉၵႂႃႇ ၶၢႆႉတီႈယူႇတီႈၵိၼ် ၸႃႉၸိူဝ်းၼႆႉ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွင်ဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တ တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ႁဝ်းၶႃႈပဵၼ်ၵူၼ်းပွၵ်ႈတဝ်ႈႁူး သိုဝ်ႉၸူၵ်ႈသိုဝ်ႉလၢပ်ႈလႆႈဝၼ်းလႂ် ပေႃးၸေးလေး ပွၵ်ႈတဝ်ႈႁူးၼၼ်ႉ မၼ်းတေလႆႈၽႄပဵၼ်သွင်ၶိင်ႇၼေႃႈ။ ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ် ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၼင်ႇႁိုဝ်တေလႆႈၵူဝ်းၵႆႇၶွင်တႄႉတႄႉၵေႃႈ ၵႂႃႇတီႈမႄႈတႅင် တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ ၼၵ်းယူႇတီႈၼႂ်းတွင်ႉယႂ်ႇၵုင်ႇသေ ပႃးၸွမ်းမႄႈသိပ်းတဵမ်လိူၼ် ၵိူတ်ႇပဵၼ်ၵူၼ်း ၸိုၼ်ႈဢွၵ်ႇၼွၼ်းၵိၼ်း မႄႈၸဵတ်ႉၼမ်ႉတႃ ၵိင်ႇလူင်း ႁၼ်ၼူၵ်ႉတေႃႇၼႃႈ ၸွင်ႇလႆႈၸူမ်းသိူဝ်း ၵၢမ်ႇဢွၼ်ႇယူႇယၢဝ်း ပူၼ်ႉၶၢဝ်းဝၼ်းတၢႆ ၼမ်ႉၼူမ်းမႄႈသိုပ်ႇႁႅင်းၸႂ် ၶမ်ႈဝၼ်းၼႂ် တၢင်းႁၵ်ႉမႄႈၼႆႉ တႅၵ်ႇတင်းသင်ၵေႃႈ ဢမ်ႇမိူၼ် ႁွပ်ႇႁွပ်ႇၵုမ်းၵုမ်း လုမ်းလႃးမႃးပၼ်။ လဵင်ႉတေႃႇယႂ်ႇတူဝ်ၵွၼ်ႇ ၼွၼ်းတဵင်ၶေႃး မၢၵ်ႇမႆႉသုၵ်းၵွပ်ႇသုၵ်းၸွမ်းၵေႃႈ ၼမ်ႉယႂ်ႇၵေႃႈ ၶိုဝ်းၸွမ်းၶိုၼ်ႈသုင် မႄႈတိုၵ်းၸုင်မႃးသုတ်းသုတ်း လုၵ်ႈသမ်ႉဢမ်ႇထေႃႇ လုၵ်ႈၵႂႃႇပဵၼ်ၵူၼ်းႁၢႆႉလူင်။ လွင်ႈၸႃႉလွင်ႈႁၢႆႉ ဢဝ်ၸႂ်ႁဵတ်းယႂ်ႇ ၶူဝ်းၶမ်းဢဝ်လူႉသေလၢႆ ဢမ်ႇႁိုင်ၼၢၼ်း ၵၢမ်ႇမီးၵေႃႈႁၢႆ မႄႈၵေႃႈတၢႆပႃး မူၼ်ႈၵုင်ႇမႄႈၼႆႉ မၼ်းၽၢၼ်ၸွင်ႇႁၼ်။ လဵင်ႉတေႃႇယႂ်ႇတူဝ်ၵွၼ်ႇ ၼွၼ်းတဵင်ၶေႃး မၢၵ်ႇမႆႉသုၵ်းၵွပ်ႇသုၵ်းၸွမ်းၵေႃႈ ၼမ်ႉယႂ်ႇၵေႃႈ ၶိုဝ်းၸွမ်းၶိုၼ်ႈသုင် မႄႈတိုၵ်းၸုင်မႃးသုတ်းသုတ်း လုၵ်ႈသမ်ႉဢမ်ႇထေႃႇ လုၵ်ႈၵႂႃႇပဵၼ်ၵူၼ်းႁၢႆႉလူင်။ ၼမ်ႉၼူမ်းမႄႈၶႃႈ ၼမ်ႉၵႂၢမ်းၸၢႆးသၢႆမၢဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင်ၵၼ်ယဝ်ႉ ယဝ်ႉၵေႃႈ သူင်ႇၼႃႇမၸိုဝ်ႈသဵင်မႃးတၢင်းလၢႆး ပီႈၼွင်ႉႁဝ်းၶႃႈၼေႃႈ မႃးတၢင်းမႅတ်ႉသဵတ်ႉၸႃႇ တႆးထႆး 198 ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၼၢင်းသႅင်ၼူၼ်း ၸၢႆးထႃႇဝွၼ်း ပေႃႈမႄႈလုၵ်ႈၶႃႈ။ မႄႈလႄႈလုၵ်ႈၼေႃႈ။ ၸူဝ်ႈၶၢဝ်းဝဵင်းၵဵင်းမႂ်ႇ ယူႇၸၢင်ႉၶဵၼ်ႇ ဢေႃႈ ၵဵင်းမႂ်ႇၼႆႉၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမႅတ်ႉ တပႄးၼင်ႇပၢတ်ႈၼိုင်ႈ ပွႆးၵိၼ်ယႂ်ႇတၢၼ်းလူင် 1 ပီ 1 ပွၵ်ႈၶႃႈဢေႃႈ။ တေမီးၶိုၼ်ႈၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 4 မႂ်ႇ 5 ၶမ်ႈ တီႈၵျွင်း ပုတ်ႉထပၢတ်ႈၽႃႇၼၢမ်ႇ ဢိူင်ႇပႃႇၽႆႇ ထူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်မႃး သၢင်ႈပႃႇရမီႇ ၵုသူဝ်ႇၽွၼ်းလီဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးၸေႃးတိၵ လႄႈ ၼၢင်းသူၺ်ႇမိၼ်း ႁူမ်ႈတင်းလုၵ်ႈလၢင်း ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် လူႇလူႇလူႇ သွင်မၢဝ်ႇ ၸၢႆးမႃႇၼူပ်ႉ လႄႈ ၸၢႆးမႃႇၼိတ်ႉၶႃႈ။ လူႇတၢၼ်းပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ႁဵတ်းဢၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈဢေႃႈ။ ဢၼ်ၼႆႉ ပီႈၼွင်ႉတၢင်းမိူင်းပၢဝ်ႉ လႆႈလူႇႁူမ်ႈႁွမ်းပွင် ၸွမ်းပေႃႈၸေးလေးမႃး 4 ပီယဝ်ႉၶႃႈ။ ပီၼႆႉ ႁူမ်ႈႁွမ်းပွင် ပဵၼ်ဝုတ်ႉထုငိုၼ်း 105 ၶၼ် 150 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၼေႃႈ။ တႄႇမိူဝ်ႈလဵဝ်ၼႆႉၵႂႃႇၵေႃႈ ႁူမ်ႈႁွမ်းပွင်ၵၼ်လႆႈ ၼမ်ၼမ်ဢေႇဢေႇ ၵမ်ၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်ႉ ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆးတႃးတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ႁူမ်ႈႁွမ်းပွင် ပုၵ်ႉၸေႃႇၵူဝ်းၵႆႇလႆႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူႇ ၽူးႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးၼႂ်းဝဵင်း ဝဵင်းႁႅင်ဢေႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၸၢႆးလွတ်ႈ လႄႈ ၼၢင်းသွႆး ယဝ်ႉၵေႃႈ ၼွင်ႉမေး ၼွင်ႉၶျႃႇဝိတ်ႉ ဢၼ်ၼႆႉ ပီႈၼွင်ႉတၢင်းဝဵင်းၼိူဝ် မိူင်းပၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝုတ်ႉထုငိုၼ်း ၵုသူဝ်ႇၽွၼ်းလီ တီႈလႆႈႁဵတ်းဢၢင်ႈသၢင်ႈပွင်ၼႆႉ လူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈႁပ်ႉၸၢမ်ႇ ႁႂ်ႈလႆႈႁပ်ႉၶၢမ်ႇၸႂ်ႉၸၢမ်ႇဢဝ်ၽွၼ်းလီၵုသူဝ်ႇ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းမႃးထႅင်ႈ 500 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢင်ပွႆးၼၼ်ႉ တေမီးၶိုၼ်ႈ တႄႇဢဝ်ဝၼ်းတီႈ 1 လိူၼ်မီးၼႃး လိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းတီႈ 1 ဝၼ်းတီႈ 2 ဝၼ်းတီႈ 3 ႁဝ်းၶႃႈတေလူႇၵၢပ်ႈဢၢပ်ႈ ၵူၼ်းတေၵိုၼ်းတဵမ်ထူၼ်ႈၵေႃႈ တေပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 3 ၼၼ်ႉၵေႃႈ ပိူဝ်ႈဝႃႈပဵၼ်ဝၼ်းၶွပ်ႈၶူပ်ႇ ဝၼ်းတီႈၶူးဝႃးၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ မိူဝ်ႈဝၼ်းတီႈ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 ပုၼ်ႉ မိူဝ်ႈလဵဝ်ၵေႃႈ တႄႇဢဝ်မိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉၵေႃႈ လႆႈၽွင်းယၢမ်း 48 ပီ ပီၼႆႉယဝ်ႉၶႃႈ။ ၵႃႇယႁၢင်ႈၽၢင်တူဝ်ၸဝ်ႈႁဝ်းၶႃႈ ဢမ်ႇတူၼ်ႈဢမ်ႇၼဝ်ႈ ဢမ်ႇတူၼ်ႈဢမ်ႇလၢၼ်ႇ လီဝူၺ်ႇလီၸင်းလီၸၢၼ်ႈ ၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ်သေလႄႈ ပေႃးထိုင်ၽွင်းယၢမ်း ဝၼ်းတီႈ 3 လိူၼ်မီးၼႃး ၵူႈပီပီၵေႃႈ တေလႆႈၽိတ်ႈပၢင်းဢဝ် ၶူးဝႃးၸဝ်ႈႁဝ်းၶႃႈ မႃးမဵတ်ႉတႃႇမင်ႇၵလႃႇ ႁႂ်ႈၵူၼ်းဢမျႃးတင်းၼမ် ဢမ်ႇဝႃႈ လေႃးၵီႇယ လေႃးၵုတ်ႉတရ ၽွၼ်းလီၽွၼ်းၵျႃႉ လႆႈၵုင်ႇၶွမ်ႈၼွမ်းဝႆႈ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈ ပႅၵ်ႉသမ်ႉဝႃႈ ၸဝ်ႈႁဝ်းၶႃႈ မိူဝ်ႈတိုၵ်ႉၵႂႃႇလႆႈပႆလႆႈ ၸဝ်ႈႁဝ်းၵေႃႈ ႁဵတ်းဢၢင်ႈသၢင်ႈပွင် ဢမ်ႇဝႃႈ သၢင်ႈတီႈယူႇတီႈၵိၼ် ၶိူင်ႈတီႈသဝ်း ဢုတ်ႉၸႃႇပိတ်ႉၸေး တႃႇပဵၼ်ပိတ်ႉၸေးၼႂ်းသႃႇသၼႃႇ တႃႇတီႈတေပဵၼ်ၵျၢင်ႉလီၵမ်လီ တႃႇတီႈပဵၼ်ၸူႉတုမ်မၢၵ်ႇႁူဝ်ၸႂ်ၵူၼ်းဢမျႃးတင်းၼမ်။ မိူဝ်ႈၸဝ်ႈႁဝ်းၵႂႃႇလႆႈပႆလႆႈ ၸဝ်ႈႁဝ်းထိုင်ၽွင်းယၢမ်းတၢၼ်ႇတီႈလႆႈပဵၼ်ႇပွၵ်ႈ မိူဝ်းတၢင်းပဵၼ်ၼမ်ႉလိၼ်ႁိၼ်ၽႃ မိူၼ်ၼင်ႇၵဝ်ႇယဝ်ႉၼႆၵေႃႈ ယႃႇၸီႇထၢတ်ႈတင်းသီႇ တေလႆႈလပ်းမွတ်ႇၵႂႃႇယဝ်ႉ။ ၸဝ်ႈႁဝ်းၶႃႈၵေႃႈ တင်းလႆႈလွၼ်ႇဢဝ်ႁၢင်ႈၽၢင် ၶၢပ်ႈႁၢင်ႈၸဝ်ႈႁဝ်းၶႃႈ ဝႆႉပဵၼ်တီႈၵူဝ်ယမ်ၼပ်ႉယမ်ၵူဝ်းၵႂၢႆႇ တေႃႇၵူၼ်းဢမျႃးတင်းၼမ်။ ပေႃးၸိူင်ႉၼင်ႇၼၼ် 48 ပီယဝ်ႉၶႃႈ တီႈၸဝ်ႈႁဝ်းၶႃႈ ဢမ်ႇတူၼ်ႈဢမ်ႇၼဝ်ႈ ဢမ်ႇတူၼ်ႈဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ပဵၼ်ၽွၼ်းလီပၢၼ်ပဵၼ်ၵူၼ်း တီႈတေလႆႈယဵပ်ႇယၢင်ႈ ၵူမ်ႈၵွမ်ႈၼွမ်းဝႆႈ ဝိၼ်ႇဝၢႆႇ ၵႂႃႇႁွတ်ႈၵႂႃႇၽႅဝ် တီႈၵျွင်းပုတ်ႉထပၢတ်ႈ ၽႃၼၢမ်ႇ ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ၵႂႃႇဢမ်ႇလႆႈပႆဢမ်ႇလႆႈ ၶႂ်ႈလႆႈသၢင်ႈတႃႇၼ ၸွမ်းၵၼ်ၵေႃႈ ႁူမ်ႈႁွမ်းပွင်လႆႈ ၸွမ်းသၢႆၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသၢၼ်သူမ်တေၸ် ၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၶၸၢၼ်းပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ပွၵ်ႈတွင်ႉႁူးဝၼ်းပုတ်ႉၼႆလႄႈ ၸိူဝ်းၸႃႉၵိူတ်ႇၺႃးဝၼ်းပွၵ်ႈတွင်ႉႁူးဝၼ်းပုတ်ႉ တေလႆႈၽႄပဵၼ်သွင်ဢၶိင်ႇၼေႃႈ။ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ၵိူတ်ႇၺႃးဝၼ်းပွၵ်ႈတွင်ႉႁူး ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတွင်ႉႁူးၵၢင်ဝၼ်း။ လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးပွၵ်ႈတွင်ႉႁူးၵၢင်ဝၼ်း ပိူၼ်ႈလႄႉၵၼ်ငိူင်ႉဝႄႈသီၶွင်လႄႈ ပိူၵ်ႇမၢၵ်ႇၸွၵ်း။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈၼၼ်ႉ လႄႉၵၼ်သုင်းသွင်ၸႂ်ႉ သီသွမ်ႈထဝ်ႈသွမ်ႈၼုမ်ႇ သီၶမ်း သီၵမ်ႇထဝ်ႈ သီၼမ်ႉထၢၼ်ၼမ်ႉသၵျႃး ပေႃးႁႂ်ႈတၢင်းသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၵူၼ်းပွၵ်ႈတွင်ႉႁူးၵၢင်ဝၼ်းၼေႃႈ။ ပွၵ်ႈတွင်ႉႁူးၵၢင်ၶိုၼ်း ယႃႇႁူႉ ၼႆ လႄႉၵၼ်ငိူင်ႉဝႄႈသီပိူၵ်ႇမၢၵ်ႇၸွၵ်း သီၶမ်း။ ပွၵ်ႈတွင်ႉႁူးၵၢင်ၶိုၼ်း ယႃႇႁူႉ ၵိူတ်ႇၺႃးပွၵ်ႈတွင်ႉႁူးဝၼ်းပုတ်ႉၼၼ်ႉၼေႃႈ ၵူၺ်းၼႃႇ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတွင်ႉႁူးၵၢင်ၶိုၼ်း။ ၵႂၢမ်းတႆးႁွင်ႉဝႃႈ ယႃႇႁူႉ ပႅတ်ႇယႃႇႁူႉၼၼ်ႉၼေႃႈ။ ၼႂ်းၸဵတ်းလုၵ်ႈဝၼ်းယဝ်ႉ တေမီးၶိုၼ်ႈမႃးထႅင်ႈဝၼ်းၼိုင်ႈၵေႃႈ ပိူၼ်ႈႁွင်ႉဝႃႈ ယႃႇႁူႉ ပွၵ်ႈတွင်ႉႁူးၵၢင်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ လႄႉၵၼ်ငိူင်ႉဝႄႈသီပိူၵ်ႇမၢၵ်ႇၸွၵ်း သီၶမ်း။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်းသွင်ၸႂ်ႉ သီလမ် သီမုၼ်ထဝ်ႈမုၼ်ၼုမ်ႇ သီၼမ်ႉထၢၼ်ၼမ်ႉသၵျႃး မီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သွမ်ႈထဝ်ႈသွမ်ႈၼုမ်ႇ။ ဢၼ်ၼႆႉ ပွၵ်ႈတွင်ႉႁူးၵၢင်ၶိုၼ်း ယႃႇႁူႉၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ယူႇတၢင်းလၢၼ်ႇ 2 ၼေႃႈ။ မႃးလၢၼ်ႇ 1 ၵေႃႈ ၵႂႃႇတၢင်းလၢၼ်ႇ 2 တီႈတၢင်းပၼ်ႇမူၼ်းၼၼ်ႉၼႃႇ ၶဝ်ႈၵႂႃႇၼႂ်းသွႆး 7 ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႉမၼ်းၽႃႉၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶဝ်။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တႆးဢဝ်ၸူၵ်ႈဢဝ်လၢပ်ႈ တႆးဢဝ်ၶိုၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 31 ၶႃႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈဢေႃႈၼေႃႈ။ ၶိင်းဢၼ်ၶႃႈသၢႆမၢဝ်း တေႁွင်ႉမိူဝ်ႈလဵဝ်ၼႆႉ ၵၢဝ်ႇထိုင်ၵေႃႉပဵၼ်မႄႈ ဢၼ်ဢမ်ႇမီးၼႂ်းလူၵ်ႈၼႆႉလႄႈ ဢိၵ်ႇလိူဝ်ၼွင်ႉယိင်းၼွင်ႉၸၢႆးတင်းသဵင်ႈ ပႆႇႁႂ်ႈၽၢၼ်မႄႈမိူၼ်ၼင်ႇသၢႆမၢဝ်းၼႆႉ။ မိူဝ်ႈၽွင်းဢွၼ်ႇႁဝ်းလႆႈၵဝ်းလႄႈလဝ်ႈယူႇမႃး ဢမ်ႇၶီၸႂ်မီးတၢင်းမႆႈသမ်ႉ ပႃႇမၢၵ်ႇၵၢင်လႄႈ ၼႂ်းထိူၼ်ႇၼႂ်းၶိူဝ်းသေ ႁဝ်းလႆႈႁၢႆမႃး ဢမ်ႇပႆႇႁူႉၶေႃႈသင် ၵွပ်ႈၽွင်းတိုၵ်ႉဢွၼ်ႇၼၼ်ႉ ႁႃၵေႃႉသင်ႇသွၼ်ၵႂၢမ်း မႄႈဢၼ်ဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလႃး ဝၢႆးလိုၼ်းမႃးၼႆႉ ပႆႇႁႂ်ႈတူၵ်းၼမ်ႉတႃ။ ၼွင်ႉယိင်းၼွင်ႉၸၢႆးလႄႈ ၵေႃႉၶဝ်တင်းလၢႆဢိူၺ်း ယႃႇပေလိုဝ်းၵႂၢမ်းပေႃႈမႄႈ။ ၵူႈပွင်ႇၸႂ်ႁၼ်လႅင်းသေ ၶတ်းၸႂ်မိူဝ်ႈလႃႈ ဢေႃႈ ပိင်ႇၺႃႇၼႆႉ လူဝ်ႇမီးဝႆႉၼႃႈ။ ၵွပ်ႈသၢႆမၢဝ်ယင်းတိုၵ်ႉဢွၼ်ႇၼၼ်ႉ ႁႃၵေႃႉသင်ႇသွၼ်ၵႂၢမ်း မႄႈဢၼ်ဝႃႈၼၼ်ႉ ယင်းဢမ်ႇလႆႈမီးမႃး။ ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလႃး ဝၢႆးလိုၼ်းမႃးၼႆႉ ပႆႇႁႂ်ႈတူၵ်းၼမ်ႉတႃ။ ၼွင်ႉယိင်းၼွင်ႉၸၢႆးလႄႈ ၵေႃႉၶဝ်တင်းလၢႆဢိူၺ်း ယႃႇပေလိုဝ်းၵႂၢမ်းပေႃႈမႄႈ။ ၵူႈပွင်ႇၸႂ်ႁၼ်လႅင်းသေ ၶတ်းၸႂ်မိူဝ်ႈလႃႈ ဢေႃႈ ပိင်ႇၺႃႇၼႆႉ လူဝ်ႇမီးဝႆႉၼႃႈ။ ၵွပ်ႈသၢႆမၢဝ်ယင်းတိုၵ်ႉဢွၼ်ႇၼၼ်ႉ ႁႃၵေႃႉသင်ႇသွၼ်ၵႂၢမ်း မႄႈဢၼ်ဝႃႈၼၼ်ႉ ယင်းဢမ်ႇလႆႈမီးမႃး။ ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလႃး ဝၢႆးလိုၼ်းမႃးၼႆႉ ပႆႇႁႂ်ႈတူၵ်းၼမ်ႉတႃ။ ႁၢႆႉမိူဝ်ႈဢွၼ်ၶႃႈ ၼမ်ႉၵႂၢမ်းၸၢႆးသၢႆမၢဝ်း ပီႈၼွင်ႉႁဝ်းၶႃႈ လွမ်မုၼ်တူၼ်ႈၸႂ်ပၼ်ႁႂ်ႈ ပီႈၼွင်ႉတႆးႁဝ်းၶႃႈ မေႃယူႇလူၺ်ႈၵၼ်ၵႂႃႇလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈတိုၵ်ႉလဵၵ်ႉတိုၵ်ႉလႅင် ပေႃႈမႄႈလူလွမ်လုမ်းလႃးတူၺ်းပၼ်ၵေႃႈ ယႃႇပေလႆႈပေႉ ယႃႇပေလႆႈထုပ်ႉပေႃႉ ႁႅမ်ငႅၼ်းတေႃႇလုၵ်ႈတေႃႇလၢၼ်။ ပၢၵ်ႇဢၼ်ႁဵင်မဵဝ်း လုၵ်ႈဢွၼ်ႇမၼ်း ပႆႇပွင်ႇၸႅင်ႈလႅင်းလီ၊ မွင်ဢၼ်မၼ်း ပႆႇလႆႈၵိၼ်လႆႈၼုင်ႈလႆႈဝႆ ပႆႇလႆႈၵႂႃႇလႆႈပႆ ဢမ်ႇပႆႇလႆႈၵိၼ်လႆႈယမ်ႉ ႁဝ်းပဵၼ်ပေႃႈပဵၼ်မႄႈ လူဝ်ႇမီးတၢင်းယိူၼ်ႉၵၼ်ႈ။ ယႃႇပေဢဝ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်းသေလႄႈ ႁဵတ်းမိူၵ်ႈႁဵတ်းလိူင်ႇႁၢင်ႈၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေၶႅၼ်းလူင်ႉလႅၼ်ႇ တေမီးပိင်ႇၺႃႇ ၵႂႃႇဝၼ်းတႃႇမိူဝ်းၼႃႈ သိၼ် သမႃႇထိ ပိင်ႇၺႃႇ ဢယေးယႂ်ႇၼႃႇၶႃႈ ပၢၼ်ပဵၼ်ၵူၼ်း။ မိူၼ်ၼင်ႇၼႂ်းၵႂၢမ်းပုၵ်ႈၼႆႉၵေႃႈ လၢတ်ႈယူႇယဝ်ႉ လူဝ်ႇမီးပိင်ႇၺႃႇ။ ပိင်ႇၺႃႇဢၼ်ဝႃႈၼၼ်ႉ တေလႆႈပၼ်တၢင်းၶိုၼ်ႈယႂ်ႇ တၢင်းၵတ်းယဵၼ် တၢင်းတူဝ်ၸဝ်ႈၵဝ်ႇလႄႈ ႁိူၼ်းယေးၵူၼ်းႁိမ်းႁွမ်း။ ၵူၺ်းၼႃႇဝႃႈ ပေႃးဢဝ်ပိင်ႇၺႃႇၺၢၼ်ႇ တၢင်းၶႅၼ်းလူင်ႉလႅၼ်ႇ တူဝ်ၸဝ်ႈၵဝ်ႇ ႁႅမ်ငႅၼ်းႁၢင်ႈပိူၼ်ႈ သမ်ႇၵျႂႃးတေႃႇပိူၼ်ႈ သီႇၵေႇသေႇၼေႇယႃႇ တဝ်ႇၵဝ်ႇမၢပ်ႇမႂ်ႇတေႃႇပိူၼ်ႈ ၼၼ်ႉပိူၼ်ႈႁွင်ႉပိင်ႇၺႃႇ ပိူၼ်ႈႁွင်ႉဝႃႈ ဢပိင်ႇၺႃႇ။ ဢၼၼ်ႉပွင်ႇဝႃႈ ဢမ်ႇၸႂ်ႈ ဢမ်ႇၶိုၼ်ႈယႂ်ႇ ဢမ်ႇၽွၼ်းလီ ၼၼ်ႉၼေႃႈ။ ပိူၼ်ႈႁွင်ႉဝႃႈ ဢပိင်ႇၺႃႇ ၶိူဝ်းတႆးႁဝ်းၼေႃႈ။ ဢမ်ႇလႆႈဝႃႈႁင်းၽႂ်ၶႃႈၼႃႇ။ ပီႈၼွင်ႉတႆးႁဝ်းၵေႃႈ ဝူၼ်ႉဢဝ်ၶႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေၶႅၼ်းလူင်ႉလႅၼ်ႇၵႂႃႇၼႃႈ။ ႁဝ်းပဵၼ်ပေႃႈပဵၼ်မႄႈၵေႃႈ ၸွႆႈထႅမ်တေႃႇၵၼ်ၶႃႈ တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈၵၼ်လႄႈ လုမ်းလႃးလုၵ်ႈလၢၼ် ႁႂ်ႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမီးပႃႇမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၼေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ မိူဝ်းထိုင်ယဝ်ႉၶႃႈ ပဵၼ်ၸဝ်ႈၶွင်လႆႈယဝ်ႉၼေႃႈ။ တၢင်းမိူင်းၵွၵ်ႇ ၵုင်းထဵပ်ႈ တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်းၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 30 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈႁွမ်းပွင်ဝတ်ႉထုငိုၼ်းၵၼ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး တီႈမႄႈပႃႈဝၼ်းၼႃး ၶဝ်ႈၽၵ်းတူဝၢင်းၵျွင်း ၵျွင်းဝတ်ႉၽြႃးသိင် ၼႃႈၽၢႆႇတၢင်းဢွၵ်ႇ ၵႂႃႇၵပ်းသိုပ်ႇတီႈမႄႈပႃႈဝၼ်းၼႃး ယဝ်ႉၵေႃႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ဝၼ်းမိူဝ်ႈၽုၵ်ႈၼၼ်ႉ တၢင်းတေဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ၊ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ။ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃး၊ ၽီၵိၼ်မႃမိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၽုၵ်ႈၵေႃႈ ပိူဝ်ႈပဵၼ်ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃး 22 ၸိုဝ်ႈ ၽူႈမီးပႃႈလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ဝဵၵ်ႉၸွၼ်ႉယႃႉထူမ်ၼႃႈလိၼ် လႆႈၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃး ႁႃႈ ၸိုဝ်ႈ သုၽယုၵ်ႉ ယုၵ်ႉၶပ်ႉၶူဝ်းၵုၼ်ႇမႂ်ႇ ပဵၼ်မင်ႇၵလႃႇလီယူႇၶႃႈ။ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်လႆႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းသလေႃးၵ လွၼ်ႇပူၵ်ႇယူႇၸမ်ၵွင်ၽိုၼ်း ပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇႁႂ်ႈဢႃႇၼႃႇႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ တေၸႃႉၼုင်ႈၶူဝ်းလဵင်းမႂ်ႇလႆႈၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉလႆႈၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်း တႆႈဢဝ်ၸုၵ်ႈဢဝ်လၢပ်ႈ သွၵ်ႈၵျႃႇဝၼ်းသုၵ်း တီႈ 31 ၵၢင်ၼႂ်လႆႈၵၢင်ၶမ်ႈလီ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ တီႈလၢင်းၶိူဝ်း ပႃႇပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ မိူဝ်းၽႅဝ်ယဝ်ႉၶႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းယိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵူၼ်းပွၵ်ႈတွင်ႇႁူးၵၢင်ဝၼ်း ဢမ်ႇလႄႉၵႂႃႇသိုဝ်ႉၸုၵ်ႈလၢပ်ႈၺႃး ပွၵ်ႈတွင်ႇႁူးၵၢင်ၶိုၼ်း ယႃႇႁူး။ ၵူၼ်းပွၵ်ႈတွင်ႇႁူးၵၢင်ၶိုၼ်း ယႃႇႁူး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတွင်ႇႁူးၵၢင်ဝၼ်း။ ၵူၼ်းပွၵ်ႈတွင်ႇႁူးၵၢင်ဝၼ်း သိုဝ်ႉၸုၵ်ႈသိုဝ်ႉလၢပ်ႈ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ယဝ်ႉၵေႃႈ ၵူၼ်းပွၵ်ႈတွင်ႇႁူးၵၢင်ၶိုၼ်း ယႃႇႁူး လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် သိုဝ်ႉၸုၵ်ႈသိုဝ်ႉလၢပ်ႈၵၼ်ၶႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၽုၵ်ႈၼေႃႈ ၵူၼ်းၵေႃႉလႂ် ၸဝ်ႈလႂ်ပႃးလႂ် တေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၵႂႃႇႁႃၵၢၼ်ႁႃငၢၼ်း ၵႂႃႇႁဵတ်းၵၢၼ်ႁဵတ်းငၢၼ်း တေဢွၵ်ႇႁိူၼ်းၵႂႃႇၺႃး ဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီလမ် သီၵမ်ႇထဝ်ႈ သွမ်ႇထဝ်ႈ လႄႉၵၼ်ၼုင်ႈၶူဝ်းလဵင်း သီသွမ်ႇၼုမ်ႇ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇယဝ်ႉၼႆၵေႃႈ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ပိူၼ်ႈၵႂႃႇဢဝ်ၶီႈတဝ်ႈၼႂ်းမုၵ်ႉၽႆးၼႄႇ ဢဝ်တႃးဢူင်မိုဝ်းသွင်ၽၢႆႇဢိတ်းဢွၼ်ႇ ယဝ်ႉၵေႃႈ ၸွင်ႇၵႆႉၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ဝိၼ်ႇဝၢႆႇၵႂႃႇတၢင်းလႂ် ပိူၼ်ႈတေမဵတ်ႉတႃႇဢီးလူၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး မီးမဵတ်ႉတႃႇဢီးလူတေႃႇၵၼ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမႂ်ႇသုင် တူဝ်ႈတွၼ်းၵၼ်သေလႄႈ ႁႂ်ႈလႆႈပဵၼ် ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ လူင်းဢလၢင်းလွင်ႈလႂ် ႁႂ်ႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်း သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပေႃးမၢင်ၸိူဝ်း မီးၵႆယဝ်ႉသေ လႄႈႁႃၶီႇမႆႈတၢင်းႁႃ ဢေႃႈ မၢင်ၸိူဝ်း သမ်ႉၶႂ်ႈၸႂ် ထိုင်ဢူၺ်းၵေႃႈ မီးၵႆ မိူၼ်ၶဝ်ၼႆၵွႆးယဝ်ႉမႄႈဢိူၺ်း။ မိူဝ်ႈလဵဝ် လုၵ်ႈၸၢႆးၼႆႉ မႃးလႆႈတူၵ်းၽႃႈ ၶိုၼ်းၶႂ်ႈၸႂ်